ၶေႇ မႂ်ႇသုင်ၶႃႈ တႄႉၵေႃႈ မႃးလဵၼ်ႈၵဵမ်း Elden Ring ၵၼ်တေႃႇမၢႆ 64 ၶႃႈၼေႃႈ။ ဢူဝ်ႇၶေႇၶႃႈ ဢဝ် ဢူဝ်ႈႁူဝ်ႈ ၼၢမ်တႅင်းၼႃႈ ၼႃႈၵၢၵ်ႇထွင်ႇ ၶႃႈ မႃးတတ်းၶလိပ်ႉဝႆႉတီႈၶူဝ်ၼႃႈၶႃႈ မၢႆ 63 ၶႃႈၼႃႈ ပႆႇ မၢႆ 64 ဢူဝ်ႇၶေႇ လုၺ်း ၶႃႈဝႃႈ ၶႃႈတေဢွၼ်ၵႂႃႇလႅၵ်ႈၼွင်ႉမႅင်းၵပုၼ်း ၸႂ်ႈၵႂႃႇလႅၵ်ႈၵႂႃႇ သမ်ႇမွၼ်ႇ ႁႂ်ႈၶႃႈပီႈၼွင်ႉၺႃးၵၼ်။ မႃးသမ်ႇမွၼ်ႇ ႁႂ်ႈၶႃႈၺႃးၵၼ်ၼႆႉ။ ပၢပ်ႇ ယူႇၸွမ်းၵၼ်ၼႆႉ ပီႈသၢဝ်မႃးၸူၼ်လႆႈ ဝႃႈမႃး ไปกันเถอะ ไปดูดาวด้วยกัน မုၼ်တူဝ် ဢႃႇႁႃႇ မုၼ်တူဝ် ဢဝ်မႃးၸႂ်ႉလူးလူး ပၼ်ႇတူဝ်ဝႃႈ ႁၼ် လဝ်ႈထူၼ်ႈ ၼၼ်ႉၵေႃႈ ၶူမ်းဒၢပ်ႇႁိၼ် ၸရၢတ်ႇ ရႅၵ်ႈလိူမ်ႈ ၶိူင်ႈလၢင်းယူႇ တႄႉဝႃႈ ၶိူင်ႈလၢင်း ลด SP ที่ใช้กับคาถาและมนตรา แต่จะลด HP สูงสุด ၶဝ်လူင်းဢႃႇ မၢင်ဢၢႆႈၼႆႉ တၢင်းတႂ်ႈၼႆႉ ငၢၼ်းၶွင် ၶိူဝ်းလိူဝ်ႁၢတ်ႇ ၶူဝ်းၽႃႇၽိူၵ်ႇ တႃႇႁဵတ်းငၢၼ်း ၶိူဝ်းလိူဝ်ႁၢတ်ႇ ၶူဝ်းၽႃႇၽိူၵ်ႇမႂ်ႇလူး။ မၼ်းယူႇတၢင်းတႂ်ႈၼၼ်ႉၼႃႇ။ ဢူဝ်ႈ လႆႈၼႃႇၶႃႈဝႃႈ။ ပဵၼ်ပွတ်းယၢင်ႇၵေႃႈ မေႃၶဝ်ႈ ၽၼ်းၶဝ်ႈဢဝ်ဝႃႈ။ ဢဝ် ႁၢႆတူဝ်ၵႂႃႇၸွမ်း။ ဢဝ်ၶဝ်ႈလူး ၶဝ်ႈၼၼ်ႉ လႆႈတၢႆလႆႈယဝ်ႉ တၢႆယဝ်ႉၵႃႈ ၶႃႈပႆႇလႆႈမၢၵ်ႇတၢႆၵွၼ်ႇၼႆ တူဝ်ၼႆႉ။ ယၢင်ႇၵၼ်လူး ပူၵ်းပၼ်ႁူဝ်ၼႆႉ ဝၢႆး ၵၼ်ဢၢၼ်ႇငႄႈႁႃႉဝႃႈ ယႃႇဝႃႈလႆႈၶႅၼ်ႇဢၼ်ၼႃႇ တႄႉၵေႃႈ မႃးၵႃႈႁိုဝ်ၶႃႈ။ လူင်းၵႂႃႇၼႃႈ လႆႈဢမ်ႇလႆႈယဝ်ႉၼႄႇ။ ဢူဝ်ႈႁူဝ်ႈ ဢမ်ႇယၢပ်ႇလႆႈၼႃႇ။ တေႃႇလုၵ်ႉတၢင်းတႂ်ႈမႃးဝႆႉဝႃႈ မၼ်းသုင်ၼႃႇ။ မီးလူမ်းပၼ် မီးလူမ်းပၼ်လူင်းယဝ်ႉ။ ဢူဝ်ႈ မီးထႅင်ႈဢႃႈ။ ဢဝ်ဝႃႈလႄႈ တၼ်းၵႃးၵၼ်ဢၢႆႈလူၺ်ႈ။ ဢိူဝ်ႈ ႁႂ်ႈတၢႆမူတ်းၵႂႃႇမူတ်း။ ဢေႈ ၸွင်ႇႁႄႉ မႅင်ႇၵိူတ်ႇတိၵ်းတိၵ်း ယင်းဝႆႉဝႃႈ။ ဢေႃႈ မၼ်းမီးတူဝ်ၼႆႉဢေႃႈ။ ပႆၵႂႃႇ ဢီႇႁူဝ်ၵႃႇထႅင်ႈဢေႃႈ။ မႃး မႃး ၼႆႉ ၼွင်ႉပီႈ။ ဢိူဝ်ႈ ယင်းလိူဝ်။ ၼႆႉၵေႃႈ ၶႃႈလႆႈတၢႆ၊ လင်သမွၼ်ႇ ၶႃႈလႆႈတၢႆ။ ဢူဝ်ႇၶေႇၶႃႈ။ ဢူဝ်ႈ ၶႃႈတၢႆတႅၼ်း။ What the fuck? ဢူဝ်ႈ ၶႅၼ်းယဝ်ႉလႃႈဝႃႈ။ ၼႆႉမႅင်ႇမႃးလိၵႃႈ လႆႈၵိူတ်ႇၵႆၼႃႇ ၵႃႈၶႅၼ်းၶႄႇလႃႈ။ ဢူဝ်ႈ ၶႅၼ်းတႄႉ ၶႅၼ်းတႄႉ ၶႅၼ်းတႄႉ။ ဢူဝ်ႈ ဢူဝ်ႈ ဢီႈ မၼ်းလႆႈတႄႉ ယင်းဝႃႈႁႅင်းလိူဝ်ဝႃႈ။ ယင်းတႄႉၼႃႇ ထလေးၽိူင်းသီလမ်ဢႃႈ။ ဢိၵ်ႇၶၢင်ႈလၢင်ႈၵမ်းလူး။ လွႆး ပူၵ်း ၼႆႉလႃႈ တီႈ ဢူဝ်ႈ တီႈႁဝ်းပေႃးတႅၵ်ႇဢဝ်လႃႈ။ ဢေႃႈ ၽိထီႇမရၼ။ ဢူဝ်ႇၶေႇ ၽွင်းၵၼ်လႆႈလႆႈယူႇဝႃႈ။ ဢူဝ်ႇၶေႇ လႆႈတႄႉ။ မေႃၼႆႉၵေႃႈ ၶႅၼ်းယၢင်ႈဢဝ်လႆႈၼႃႇ။ ၶႃႈတေမႃးမၢင်ႇၼႆႉ။ ဢူၺ်း ၶႅၼ်းလိူဝ်။ ၸိူၵ်ႈလဵၵ်း ၸိူၵ်ႈၽႅၼ်ႇႁႅင်းၼႃႇ ဝႃႈႁဝ်းၶဝ်မႃးၸႂ်ႉႁႅင်းၼႃႇၼၼ်ႉ။ คุณได้สิ้นชีพลงแล้ว กำลังกลับสู่โลกเดิม သီႇငႄႇၵႄႇထႅင်ႈယဝ်ႉဢႃႈ ၵၢၼ်ၸွၵ်ႇၼႃႇႁဝ်းၼႆႉ။ ၶဝ်ႈမၢင်ႇမႂ်ႇၵႂႃႇ ၵႄႈပဵၼ်လီဢႃႈ။ ဢၢဝ်ႈ ၵိၼ်လိူတ်ႈႁႃႉ ၵိၼ်လိူတ်ႈႁႃႉပီႈ။ ဢူၺ်း ဢီႈယႃႈ မၼ်းလႆႈပဵၼ်။ ၵႅၼ်ႇၵိုၼ်း။ ၶေႇ ပိုတ်ႇတူဝ်လႆႈပေႉဢႃႈ တၢႆသွင်ၵမ်းဝႃႈ သွင်သၢမ်ၵမ်းဝႃႈ။ ဢေႈ ၼိဝ်ႉငေႃး လႆႈၶူင်းႁႅင်ႇလုၼ်းမႃးၶိုၼ်းၼေႃႈ။ လႆႈၶူင်းမႃးမူတ်း လႆႈၶူင်းမႃး လႆႈယၢင်ႇလႃႇဝႃႈ လႆႈၸိူၵ်ႈၽႅတ်ႈမႃးၵေႃႈ ဢဝ်မႃးၸႂ်ႉလႆႈမႃးႁႅင်းလႃႇၼၼ်ႉၼႃႇ လႆႈႁိုဝ်မႃးႁႅင်းလႄႈ เสื้อคลุมหญิงร่างทรง พเนจร ဢိူဝ်ႈ တီႈၼၼ်ႈမီးတၢင်းၶိုၼ်ႈၵၼ်လႃႇဝႃႈ ၶိုၼ်ႈၵၼ်လႄႈ ၶိုၼ်ႈၵၼ်တူၺ်းၵွၼ်ႇ။ ဢေႃႈ တၢင်းၶိုၼ်ႈမႃးတၢင်းပႆလႆႈၼႆႉ။ လူဝ်ႇၵႂႃႇပွမ်ႉမူတ်းၼႃႇၼႃႇ ၵႂႃႇဢဝ်လဵၼ်ႈဢၼ်ၼၼ်ႉထႅင်ႈၽၢၵ်ႇၼႃႇ သီႇလၢၼ်ႇလပ်ႉ။ ဢဝ်ၶႂ်ႈဢီႈၵေႃႈ ႁဵတ်းလႃႈၵႂႃႇမႃး မၢင်မႂ်းၼႆႉ ၵိူတ်ႇမႃးတိၵ်း မၢင်မႃးတၢႆယဝ်ႉၵေႃႈ ၵိူတ်ႇထႅင်ႈ။ ပေႃးၵႂႃႇႁူႉလၢႆးဢဝ်တၢႆတဵင် ႁႂ်ႈယၢၵ်ႇၵိူတ်ႇလႆႈ ၵႆႉမႃးမၢင်။ เศษเสี้ยวแห่งแสงดาราครับ พวกเก็บนำหนาวเถอะครับ บัตรได้มีอินแว่วายอย่างตรงนู้นนะ ไอ้มี 10 อันวะ เมื่อใช้งานจะค่อยๆ ฟื้นฟู FP ทีละนิด ဢေႃႈ မၼ်းပဵၼ်ဢဝ်ဝႆႉလႅၵ်ႈၵေႃႈလိူဝ် တႄႉဝႃႈ မၼ်းဢဝ်ဝႆႉၽိူမ်ႉမႃးၼႃႈ ၵမ်းဢိတ်းဢိတ်းလႆႈဝႃႈၼၼ်လႄႈ။ မီးၸဝ်ႈပၼ်ႁႃ ပၢင်ႁႂ်ႈၼင်ႈယွမ်းၼၼ်ႉၼႃႇ။ ဢၼ်တီႈလူဝ်ႇယွမ်းၶႃႈၼႃႇ ႁႂ်ႈၼင်ႈတူဝ်ၼၼ်ႉလႆႈၶႃႈ။ ပိုတ်ႇၽွၼ်းၼႆႉၵွၼ်ႇၵေႃႈလႆႈ ပေႃးယဵပ်ႇတၢႆတႄႉ ၶႂ်ႈၵႂႃႇၵိူတ်ႇၵႆ။ ဢၼ်တူၵ်းပႅတ်ႈမူတ်းမူတ်း။ ပေႃးႁဝ်းမႃးငႃႈတၢၼ်ႇတႃၼႃႇ ပဵၼ်ၼမ် ဢဝ်ဢွၵ်ႇမူတ်းၵႂႃႇလႄႈ။ ၼင်ႈပေႃးလႆႈၼင်ႈ မႃးႁိၼ်လႆႈတူၵ်းဢႃႈ။ တူၵ်းဢႃႈ ပဵၼ်ၼင်ႈဢဝ်မၼ်းၼႃႇ။ ဢူဝ်ႇၶေႇ ၼင်ႈဢဝ်ၶိုၼ်ႈၵႂႃႇလႅၵ်ႈၽွၼ်းႁႅင်း ယင်းၵွပ်ႉပီႇၽွၼ်းလႄႈ ၵွပ်ႉပီႇယင်း ဢူဝ်ႈ ၵွပ်ႉပီႇယင်း ႁဵတ်းလဵဝ်ၼၼ်ႉလႄႈ။ ႁႃၽၵ်းတူမၼ်းလူး။ ဢိူဝ်ႈ ပတ်ႉပေႃးလႆႈႁေႃႈဝႆႉ တိတ်းတေမီးတၢင်းၵဝ်ႇ။ ၵႂႃႇလႅၵ်ႈၽွၼ်းၼႆႉ ၵေႃႈလႅၵ်ႈ လႅၵ်ႈ သႃမၢတ်ႈ ၼပ်ႉၽလင် မွၵ်ႉၵွတ်ႉ လႄႈၵေႃႈ ယၢင်ႇၼႆႉ ၶႂၢမ်းၸွင်ႇၸမ် 100 တိၼ် လဵၼ်ႈၼႃႇလႃႇ လႃႇတၢၼ်ႇ လႅၵ်ႈၵၼ်ၼႃႇ လႅၵ်ႈလႆႈတီႈၼိုင်ႈဢၼ်ၵူၺ်း။ ဢဝ်ၵႂႃႇလႅၵ်ႈ လႅၵ်ႈ ပေႃးလႅၵ်ႈတီႈၼႆႈ မၼ်းမီးသွင်ဢၼ် ဢဝ်ၵႂႃႇလႅၵ်ႈၼႆႉမူတ်း တေလႆႈလႅၵ်ႈၶွင်လႆႈသွင်မဵဝ်းၼႆႉ။ ၼၢႆးမွၼ်ႇ ဢူင်ႇၶုၼ်လီ တီႈၸူၵ်ႉၵူၼ်းမၼ်းယူႇၼႂ်းႁွင်ႈ ၼိဝ်ႉယူႇ ယၵ်ႉသွင်ၼိဝ်ႉ။ ႁွင်ႈလႂ်ၵေႃႈ မႃးမၢင်ႇသိင်ႇတူဝ်လီဝႃႈ။ ၶႃႈ တမ်းၸႅင်ႈၵၼ်ၼႃႇပီႈ။ ဢူဝ်ႇၶေႇ။ ဢဝ်ထၢတ်ႈၼမ်ႉၶႅင်မႃး ပေႃးၶႂ်ႈၶဝ်ႈဢႃႈ ဢဝ်ထၢတ်ႈသၢႆၾႃႉမႃး ပႂ်ႉလူး။ ဢူဝ်ႈ ဢူဝ်ႇၶေႇ ဢူဝ်ႈႁူဝ်ႈ ၸဝ်ႈလႆႈပႄႉ ႁိူဝ်ႉႁိူဝ်ႉ။ ၼမ်ႉၼူၵ်ႉၼၼ်ႉလႄႈ မိၼ်လူင်းမႃးၼၼ်ႉ။ ၼူၵ်ႉၵေႃႈ သႃမၢတ်ႈၶႃႈႁဝ်းလႆႈ ငၢႆႈမိူၼ်ၼႂ်းၵဵမ်းၼႆႉ။ ဝၢင်းဝႃႈ တေဢမ်ႇလႆႈမၢင်ႇသိင်ႇတူဝ်မႂ်ႇၼႃႇ၊ မီးသွင်တူဝ်မႃးၵၼ်ၼႃႇ။ မၢင်ၵမ်းလဵဝ်ၵေႃႈ တၢႆယဝ်ႉ ယဝ်ႉ ယၢၵ်ႇၵိူတ်ႇထႅင်ႈလႃႈ။ ဢဝ်လႃႈမႃး။ ဢေႈ ၵိူတ်ႇလႄႈ မၢင်ၵမ်းလဵဝ်ၵေႃႈ တၢႆယဝ်ႉ မၢင်ၵမ်းသွင်တူဝ်။ ၸၢင်ႈၼူၵ်ႉၵၼ်ၼႃႇ။ လူင်းမႃးမႂ်ႇလူး။